4:30 p.m., we will be close our rooftop and gallery. However, we would like to welcome you to stay at 74th floor from 4:30 until 8 p.m. Thank you. Good afternoon, ladies and gentlemen. We would like to announce at 4:30 p.m. we will be close our rooftop and gallery. However, we would like to welcome you to stay at 74th floor from 4:30 until 8 p.m. Thank you. สวัสดีนะครับ อีกสักครู่นะครับ เราจะปิด gallery และ rooftop นะครับ ในเวลา 16 นาฬิกา 30 นาทีนะครับ ทุกท่านสามารถอยู่ที่นี่อีกประมาณ 10 นาทีนะครับ ၼၼ်ႉ ขอบคุณครับผม ၵႃႈၼႆႉလႆႈထႅင်ႈ นะครับ 74 လႆႈယူႇ။ ครับ ႁႃႈတွင်ႇယူႇ တွၼ်ႈထီႉ 74 ၶိုၼ်ႈယဝ်ႉၼႄႇ။ ဢိူဝ်ႈ ႁဝ်းဝၢင်းသူ ယူႇ တေလႆႈၼင်ႈတူၺ်း ဝိဝ်းတၢင်းပုၼ်ႉထႅင်ႈၼႆၵႃႈ တူၺ်းဝႃႈတူၵ်းလႆႈၼႃႇ။ မႂ်ႇသုင်ၶႃႈ မႃးလႄႇၸွမ်းၵၼ်ၶႃႈ။ မီးၵူၼ်းတူၺ်းႁႂ်ႈၼႂ်းယူႇထုပ်ႉၵေႃႈ မၼ်းၵေႃႈလႄႇလၢႆး မၼ်းၵေႃႈ ၵူၼ်းတီႈႁႂ်ႈလမ်းမိူဝ်းၵေႃႈ ဢဝ်လႄႈၼေႃႈ ဢဝ်လႄႈၼေႃႈ။ မၼ်းယဵၼ်ယဵၼ်။ ပွႆႇတၢင်းၽိုင်ႈ။ ဝၢႆးလႄႈၼႃႇ ဝၢႆးလႄႈ။ ဢိူဝ်ႈ ဝၢႆးမႃးလႄႈၼႃႇ ဝၢႆးလႄႈ။ တေႁၼ် တေႁၼ်ၼႃႈ။ လူမ်းမႃးၵေႃႈ ပိဝ်လႄႈ။ ဢိူဝ်ႈ သမ်ႉမႆႈၼေႃႈ မႆႈၼေႃႈ။ ဢိူဝ်ႈ ၼိုင်ႈ သွင် သၢမ် မႃးဢိတ်းၵႃႈ ႁႂ်ႈပူၼ်ႉၽႅၼ်ႇလႆႈလေႃႇ။ မႃးထႅင်ႈ ႁႂ်ႈ ဢိူဝ်ႈ ယူႇဢိတ်းၼၼ်ႉလႄႈ။ ၼၼ်ႉလႄႈ ၼိုင်ႈ သွင် သၢမ် ဢဝ်ၼၢႆးပေႃးလူး ဢဝ်ယဝ်ႉ တူဝ်ယဝ်ႉ ဢိူဝ်ႈ ဝႆႉၼႆႉ မႃးယဝ်ႉ သိုဝ်ႉ မႃးဝႆႉၼႆႉ မႃးဢဝ်တူဝ် ဢိူဝ်ႈ ဢဝ်တူဝ်ႁိုဝ်ပေႃးလႃႇႁႃႉ။ ၼိုင်ႈ ႁႃႈ လဵဝ် ၸုၵ်းဢဝ် ၼိုင်ႈ သွင် သၢမ် ဢိူဝ်ႈ လူဝ်ႇၸိုဝ်ႈတၢင်း တၢင်း တၢင်း ၸိုဝ်ႈၼႆႉ ၸိုဝ်ႈၼႆႉ။ ၼင်ႈထႅဝ်လႄႈ လႆႈၵႃႈ ၼင်ႈ ၶဝ်ႈၸႂ်ၵၼ်။ ယိပ်းမၼ်း မၼ်းပၼ်ႇမႅၼ်ႈၽၢႆႇလီ ၽၢႆႇလီ ဢဝ်လူမ်းထႅင်ႈတႄႉ တွၼ်ႈၼႆႉတႄႉ မႂ်း မၼ်း ၼင်ႈ ၼင်ႈတႄႉလႄႈ ၼင်ႈၵေႃႈ သုင်ၽိတ်းၸႂ်ၵေႃႈလုၵ်ႉဢႃႈ။ ၽၢၵ်ႇလႄႈ ၸႂ်ၵေႃႈလုၵ်ႉဢႃႈ။ ဢိပ်ႇ ဢိပ်ႇတူဝ်မေႃႈ ၼင်ႈဢိပ်ႇတူဝ်မေႃႈ တူဝ်တၢင်းၵွၼ်ႇတႄႉ။ ၼိုင်ႈ သွင် သၢမ် ၼိုင်ႈ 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 သွင် သၢမ်။ ဢိူဝ်ႈ။ ဢိူဝ်ႈ။ ၼႆႉ ပဵၼ်ယိၼ်းၼႆႉ မူတ်းလႄႈၼႆႉ လၢႆႉသူတ်းၼႃႇ လၢႆႉသူတ်းၼႂ်းယူႇထုပ်ႉၼႃႇ။ မၼ်းမႃးၸႂ်ႈ မီးဝတ်ႉတၢင်းၼႆႉ မီးဝတ်ႉ တူၺ်းဝတ်ႉလႂ် ၶွင်ႁဝ်းဝတ်ႉ မုမ်းမၼ်းမီးဝတ်ႉလႂ် မုမ်းတၢင်းၼၼ်ႉ မီးဝတ်ႉလႂ် မၼ်းၸႂ်ႈၼႆႉ တၢင်းၶဝ်ႈမႃး မၼ်းမီးဝတ်ႉလႂ် ၸႂ်ႈလူး တေမီး မႃးၸႂ်ႈၼႃႇ တၢင်းပုၼ်ႉ ဝတ်ႉၶႄႇၼႃႇ ၸႂ်ႈႁႃႉ မႃးၸႂ်ႈ မႃးၸႂ်ႈ ၼႆႉ သဵၼ်ႈၼႆႉ သဵၼ်ႈၼႆႉ ထၼူၼ်ၼၼ်ႉ ၸႂ်ႈႁွင်ႈသဵၼ်ႈပုၼ်ႉ မၼ်းပၢႆႈဢႃႈ။ မီးလူင်းႁဵၼ်း ယူႇၼႆႉ ယိပ်းၼႆႉ ယိပ်းၼႆႉ ယိပ်းၼႆႉ။ ၵႄႈမၼ်းၼႆႉ မၼ်းမီးသီၼႆႉ။ မၼ်းမီးယၢင်ႇ မၼ်းလႅင်း မၼ်းလႆႈ ဢိူဝ်ႈ။ ဢိူဝ်ႈ တေမီး 10 ၼႃးထီး။ မၼ်းလႅပ်ႈသိင်ႇမႃး တိုၼ်းၼမ်ႉၼႆႉ မွင်ႇသၢင်ႇႁေႃႇ မႃးလႄႈဝႃႈ။ တိုၼ်းၼမ်ႉမႃး ဢေႃႈ။ ဢိူဝ်ႈ ယၢင်ႇၸိူင်ႉၼႆ ယၢင်ႇၸိူင်ႉၼႆၶႃႈ။ ဢဝ်ပႃးတီႈၼႆႈ တီႈၼႆႈ လိၼ်ႉဝႆႉလႄႈ လိၼ်ႉဝႆႉလႄႈ မႃးလႄႈ ႁၢမ်ႈပႆႇ ႁၢမ်ႈပႆႇ လွင်ႈလိၼ်ႉ မႃးလွႆးပႆႇလႄႈ။ เดินลงได้ค่ะ You can use ယၢင်ႇၼႆ မႃးၶႃႈၼႆႉ ႁႃႉ อะไรนะ သမ်ႉဢွၼ်ႇမႃး တၢင်းႁဝ်းမူတ်းမူတ်းၼႆႉ။ ၼႆႉ ၶဝ်ႈဝႆႉၼႃႇ 70% ၼႆႉ သဵင်ၵၢင် ဢူဝ်ႈ တႃႇလၢၼ်ႉၼၼ်ႉ ပလိပ်ႉၼႆႉ ၼၼ်ႉ ဢိူဝ်ႈ ၼွင်ႉထၢၼ်ႇၸႂ်ႈမႂ်း ၼွင်ႉထၢၼ်ႇ 14 ၸႂ်ႈမႂ်း မႃးလူင်းၵႂႃႇ ပႆလူင်းၵႂႃႇႁႃႉ ပႆလူင်းဢဝ်ၵႂႃႇ ၶူးလွႆလူင်းဢဝ်မႃးၼႆႉ ၶႂ်ႈလူင်းဢဝ် သီႇလူင်းႁူင်ႁၢင်ႈၸၼ်ႉၼႆႉ လူင်းႁူင်ၸၼ်ႉမႃး ၶႂ်ႈတႅင်ႇၼႆႉ ၼႃႇ ထိုင်ယဝ်ႉ။ တူၺ်းလႄႈ။ ႁႃႉ။ ၽၢၼ်ႇၼႆႉႁႃႉ ၶႂၢင်လႄႈ ဢိူဝ်ႈ။ ၼိုင်ႈ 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 သွင် သၢမ်။ တူၺ်းၼႆႉ မႂ်းတူၺ်း မႂ်းတူၺ်း ၶၢင်ႈၼႆႉ ၼိုင်ႈ သွင် သၢမ်။ မီးလူး မီးၼႆႉ မီးသီႇၵေႃႉၼႆႉ မၼ်းၵေႃႈမီးၸဵတ်းပႅတ်ႇၵေႃႉၼႆႉ ဢၼ်ၼႆႉၵေႃႈႁဝ်းၼႆႉ။ ၸိူင်ႉၼၼ်ႁႃႉ။ မီးႁႃႈၵေႃႉၼႆႉ။ ဝၢႆႇဝႃႈၼႆ ဝႃႈ ဝၢႆႇပႆတၢင်းၼႆႉ။ ၵေႃႈၸုၵ်းၶဝ်ၼႆႉၶႃႈ ၵဵဝ်ႇၸုၵ်းႁႂ်ႈ ဢိူဝ်ႈ။ ၼိုင်ႈ ၼိုင်ႈ သွင် သၢမ် မၼ်းၵေႃႈၸိုင် မၼ်းမူၺ်ႉယူႇလႄႈ မၼ်းမူၺ်ႉယူႇလႄႈ လႆႈတင်းတူဝ်ယူႇ လႆႈယူႇ လႆႈယူႇ လႆႈယူႇႁႃႉ လႆႈၵႂႃႇ ဢိူဝ်ႈ ပိူၼ်ႈၵေႃႈဝႃႈၼၼ်ၶႃႈ မႃးပိူၼ်ႈလူင်းတီႈပိူၼ်ႈၼေႃႈ။ ဢႃႈ ႁတ်းပႆၶႃႈ။ ဢိူဝ်ႈ ယၢမ်းၼႆႉ ပႆတူၺ်းလႆႈၼႄႇ တူၺ်းလႆႈၼႄႇ။ ၼႄႇ ပႆတူၺ်းမၼ်းမႃးလႄႈ မၼ်းတူၺ်းလႆႈၼမ်ၵႃႈ။ ၶဝ်ပိၵ်ႉဝႆႉႁႃႉၼႆႉ ၶိုၼ်းၼမ်ပႆလူင်းဢႃႈ။ ဢိူဝ်ႈ မီးလႄႈ ဢၢႆႈၶွၼ်ႇသယၢမ်းမႃးလႄႈၼၼ်ႉ ၼၼ်ႉၼႃႇ။ ၼႆႉမႃး ၼႆႉ ၵေႃႈႁႂ်ႈပိၵ်ႉၵွၼ်ႇၼႃႇ။ ယဝ်ႉၶႃႈ။ ယဝ်ႉလႄႈ ယဝ်ႉတႄႉ။ ဢေႃႈ။